ၵျၢမ်းဢၼ်ယူႇၼႂ်းထိူၼ်ႇ ၵၼၢၼ်းလူင် 34 ႁူဝ်ၶေႃႈ လႅၼ်လိၼ်မိူင်းၶႃႇၼၢၼ်ႇ ၵၼၢၼ်းဢွၼ်ႇ 1 တေႃႇထိုင် 29။ ထႃႇဝရႃႉၽြႃးသမ်ႉမီးဢမိင်ႉတီႈမေႃးသေလႄႈဝႃႈၸမ်ႉ၊ မႂ်းသင်ႇလၢတ်ႈတီႈၵူၼ်းမဵဝ်းဢိသရေႇလႃႉတင်းလၢႆလႄႈဝႃႈ၊ မိူဝ်ႈဢၼ်သူႁွတ်ႈထိုင်ၵႃႈၼႂ်းမိူင်းၶႃႇၼၢၼ်ႇၼၼ်ႉၸိုင် ၶွပ်ႇၼမ်ႉလႅၼ်လိၼ်မိူင်းဢၼ်သူလႆႈၶၢမ်ႇဢမူၺ်ႇ ဢၼ်ဝႃႈမိူင်းၶႃႇၼၢၼ်ႇ ၸွမ်းၵႃႈၼင်ႇဢၼ်လႅၼ်လိၼ်မၼ်းမီးဝႆႉၼၼ်ႉၸမ်ႉ။ ၼႃႈတၢင်းၸၢၼ်းသူၼၼ်ႉ တၵ်းလႆႈဢဝ်ၵႃႈတီႈထိူၼ်ႇၸိၼႃႉ ၸွမ်းၵႃႈႁိမ်းမိူင်းဢေႇတုင်ႇလႄႈ ၶွပ်ႇၼမ်ႉလႅၼ်လိၼ်သူၽၢႆႇတၢင်းၸၢၼ်းၼၼ်ႉ တၵ်းလႆႈလုၵ်ႉသေၵႃႈတီႈပၢႆလႅမ်သုတ်း ၼွင်ၼမ်ႉၵိူဝ် ၽၢႆႇဝၼ်းဢွၵ်ႇၼၼ်ႉၵႂႃႇဢေႃႈ။ ၶွပ်ႇၼမ်ႉလႅၼ်လိၼ်ၼၼ်ႉ တၵ်းလႆႈလဵပ်ႈၵႃႈတီႈၼႃႈတၢင်းၸၢၼ်း ၵုၼ်ဢႃႇၵရပ်ႉပိမ်ႇလႄႈ တႆႇၸွမ်းၸူးၵႃႈတီႈထိူၼ်ႇၸိၼႃႉဢေႃႈ။ သမ်ႉဢဝ်ၵႃႈတီႈၼၼ်ႉလႄႈ တိုၵ်ႉႁွတ်ႈၵႃႈတီႈၽၢႆႇတၢင်းၸၢၼ်း ဝၢၼ်ႈၵႃႇသေႇသပႃႇၼႃႇလႄႈ သမ်ႉၵႂႃႇၵႃႈတီႈဝၢၼ်ႈႁႃႇၸႃႇႁတ်ႉတႃႇ သမ်ႉတႆႇၸွမ်းၵႃႈတီႈဢႃႇၸမုၼ်ႇသေလႄႈ ၶွပ်ႇၼမ်ႉလႅၼ်လိၼ်ၼၼ်ႉသမ်ႉ တၵ်းလႆႈဢဝ်ၵႃႈတီႈဝၢၼ်ႈဢႃႇၸမုၼ်ႇၼၼ်ႉ ၺႅၵ်ႈၵႂႃႇၸူးၵႃႈတီႈၼမ်ႉႁွင်ႈဢေႇၵႅပ်ႉတု လႄႈ တီႈသုတ်းတီႈတိုၵ်းမၼ်း မီးၵႃႈတီႈပၢင်ႇလၢႆႇဢေႃႈ။ ၶွပ်ႇၼမ်ႉလႅၼ်လိၼ်ၽၢႆႇတၢင်းတူၵ်းၼၼ်ႉ တၵ်းလႆႈပဵၼ်ပၢင်ႇလၢႆႇလူင် တၢင်းၽင်ႇမၼ်းလိၼ်မၼ်းဢေႃႈ။ ဢၼ်ၼၼ်ႉတၵ်းလႆႈပဵၼ်ၶွပ်ႇၼမ်ႉလႅၼ်လိၼ်ၽၢႆႇဝၼ်းတူၵ်းသူၼၼ်ႉဢေႃႈ။ ဢၼ်တၵ်းလႆႈပဵၼ်ၶွပ်ႇၼမ်ႉလႅၼ်လိၼ်သူၽၢႆႇတၢင်းႁွင်ႇၼၼ်ႉၸမ်ႉ သူတၵ်းလႆႈဢဝ်ၵႃႈတီႈပၢင်ႇလၢႆႇလူင် တေႃႇလွႆႁေႃႇရႃႉလႄႈ ဢဝ်ၵႃႈတီႈလွႆႁေႃႇရႃႉၼၼ်ႉ တေႃႇသူပ်းသဵၼ်ႈတၢင်းၵႂႃႇ တၢင်းႁႃႇမတ်ႉသေယဝ်ႉ သမ်ႉၶွပ်ႇၼမ်ႉလႅၼ်လိၼ်ၼၼ်ႉ တၵ်းလႆႈသမ်ႉၵႂႃႇၵႃႈတီႈၸေႇတတ်ႉသေလႄႈ ၶွပ်ႇၼမ်ႉလႅၼ်လိၼ်ၼၼ်ႉ တၵ်းလႆႈၸူးၵႃႈတီႈၸိပိုၼ်ႇလႄႈ သုတ်းသဵင်ႈၵႃႈတီႈဝၢၼ်ႈႁႃႇသရေႇၼၼ်ႉဢေႃႈ။ ဢၼ်ၼၼ်ႉတၵ်းလႆႈပဵၼ်ၶွပ်ႇၼမ်ႉလႅၼ်လိၼ် ၽၢႆႇတၢင်းႁွင်ႇသူၼၼ်ႉဢေႃႈ။ ၶွပ်ႇၼမ်ႉလႅၼ်လိၼ်သူတၵ်း ၽၢႆႇတၢင်းဢွၵ်ႇၼၼ်ႉၸမ်ႉ သူတၵ်းလႆႈဢဝ်ၵႃႈတီႈဝၢၼ်ႈႁႃႇသရေႇၼၼ်ႉ တေႃႇဝၢၼ်ႈသေႇၽမ်ႇလႄႈ ဢၼ်ၶၼ်ႈၼၼ်ႉ တၵ်းလႆႈလုၵ်ႉသေၵႃႈတီႈဝၢၼ်ႈသေႇၽမ်ႇ ၸွမ်းၵႃႈတီႈၽၢႆႇဝၼ်းဢွၵ်ႇသေ ဝၢၼ်ႈဢဢိၽႃႉလႄႈ လူင်းၵႂႃႇႁွတ်ႈထိုင်ဝၢၼ်ႈရိပရႃႉဢေႃႈ။ ၶွပ်ႇၼမ်ႉလႅၼ်လိၼ်ၼၼ်ႉ တၵ်းလႆႈသမ်ႉလုၵ်ႉသေၵႃႈတီႈဝၢၼ်ႈၼၼ်ႉ လူင်းၵႂႃႇလႄႈ ႁွတ်ႈထိုင်ၸဵင်ႇၼွင်ၵိၼ်ႇၼိၵရႅတ်ႉ ၽၢႆႇဝၼ်းဢွၵ်ႇၼၼ်ႉသေယဝ်ႉ ၶွပ်ႇၼမ်ႉလႅၼ်လိၼ်ၼၼ်ႉ တၵ်းလႆႈၸွမ်းၼမ်ႉႁွင်ႈယေႃးတၢၼ်ႇၵႂႃႇလႄႈ သုတ်းသဵင်ႈၵႃႈတီႈၼွင်ၼမ်ႉၵိူဝ်ဢေႃႈ။ ဢၼ်ၼႆႉၸမ်ႉ တၵ်းလႆႈပဵၼ်မိူင်းဢၼ်သူပိူင်ႇ ၸွမ်းလူၺ်ႈၶွပ်ႇၼမ်ႉလႅၼ်လိၼ်မၼ်း ဢၼ်လဵပ်ႈၸွမ်းႁိမ်းမၼ်းၸိူဝ်းၼၼ်ႉဢေႃႈ ဝႃႈၼင်ႇၼႆတႃႉ ဝႃႈၼင်ႇၼႆဢေႃႈ။ မေႃးသေႇသင်ႇလၢတ်ႈတီႈၵူၼ်းမဵဝ်းဢိသရေႇလႃႉတင်းလၢႆလႄႈဝႃႈ၊ ဢၼ်ၼႆႉၸမ်ႉပဵၼ်မိူင်းဢၼ်သူတၵ်းလႆႈတူၵ်းၸႃႇၵွၵ်းသေလႄႈ ၶၢမ်ႇဢမူၺ်ႇ မိူင်းဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉ ႁႂ်ႈၽႄမႅင်ႇပၼ်တီႈမဵဝ်းၵဝ်ႇ မဵဝ်း ဢိၵ်ႇတင်းမဵဝ်းၶိုင်ႈၼိုင်ႈၼၼ်ႉဢေႃႈ။ ၵူၼ်းမဵဝ်းရူႇပိၼ်ႇတင်းလၢႆ ၸွမ်းလူၺ်ႈမဵဝ်းပူႇမဵဝ်းပေႃႈၶဝ်၊ ၵူၼ်းမဵဝ်းၵတ်ႉတင်းလၢႆ ၸွမ်းလူၺ်ႈမဵဝ်းပူႇမဵဝ်းပေႃႈၶဝ် ၸိူဝ်းၼၼ်ႉ တၵ်းလႆႈၶၢမ်ႇဢဝ်ဢမူၺ်ႇၶဝ်ယဝ်ႉ။ ၵူၼ်းမဵဝ်းမၼႃႇသေႇၶိုင်ႈၼိုင်ႈတင်းလၢႆၵေႃႈ လႆႈၶၢမ်ႇဢမူၺ်ႇၶဝ်ယဝ်ႉ။ မဵဝ်းသွင်မဵဝ်းပၢႆၶိုင်ႈၸိူဝ်းၼၼ်ႉ လႆႈၶၢမ်ႇဢဝ်ဢမူၺ်ႇၶဝ် ၽၢႆႇပုၼ်ႉၼမ်ႉႁွင်ႈယေႃးတၢၼ်ႇ သိုဝ်ႈဝဵင်းယေႇရိၶေႃး ၼႃႈဝၼ်းဢွၵ်ႇ ၽၢႆႇဢၼ်ၵၢင်ဝၼ်းဢွၵ်ႇၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇလႄႈဝႃႈၸမ်ႉ၊ ၸိုဝ်ႈသဵင်ၵူၼ်းၸိူဝ်းဢၼ်တၵ်းလႆႈဢဝ်မိူင်းၼၼ်ႉ ၽႄမႅင်ႇပၼ်တီႈသူၼၼ်ႉၸမ်ႉ ပဵၼ်ယဵတ်ႉပရောႁိတ်ႈ ဢေႇလႅႇသႃႇ ဢိၵ်ႇတင်း ယေႃးသု လုၵ်ႈၸၢႆးၼုၼ်ႇဢေႃႈ။ လိူဝ်သေၼၼ်ႉ သူတၵ်းလႆႈလိူၵ်ႈၵဵပ်းဢဝ် ၵႃႈၼႂ်းမဵဝ်းၶဝ် ယေမဵဝ်းယေၵေႃႉ ႁႂ်ႈလႆႈႁဵတ်းတၢင်းဢၼ်ဢဝ်မိုင်းၽႄမႅင်ႇပၼ်ၼၼ်ႉဢေႃႈ။ ၸိုဝ်ႈသဵင်ၵူၼ်းၸိူဝ်းၼၼ်ႉ ၵႃႈၼႂ်းၵူၼ်းမဵဝ်းယုတႃႉ ပဵၼ်ၵႃလိပ်ႉ လုၵ်ႈၸၢႆးယေႇၽူဝ်ႇၼႃႇ၊ ၵႃႈၼႂ်းၵူၼ်းသိမုၼ်ႇ ပဵၼ်သေႇမူၺ်ႇလႃႉ လုၵ်ႈၸၢႆးဢမ်ႇမိႁုတ်ႉ၊ ၵႃႈၼႂ်းၵူၼ်းမဵဝ်းပဵၼ်ႇၸမိၼ်ႇ ပဵၼ်ဢေႇလိတတ်ႉ လုၵ်ႈၸၢႆးၶိသလုၼ်ႇ၊ ၵူၼ်းလူင်ၵႃႈၼႂ်းၵူၼ်းမဵဝ်းတၢၼ်ႇ ပဵၼ်ယေႃးၵလိ လုၵ်ႈၸၢႆးပုၵ်ႉၵိ၊ ႁၼ်ႇယေႇလႃႉ ဢၼ်ပဵၼ်လုၵ်ႈၸၢႆးဢေႇၽုတ်ႉ ဢၼ်ပဵၼ်ၵူၼ်းလူင်မၼႃႇသေႇ၊ လုၵ်ႈၸၢႆးယူဝ်းသႅပ်ႉၵေႃႈ ဢၼ်ပဵၼ်ၵူၼ်းလူင်ၵႃႈၼႂ်းၵူၼ်းမဵဝ်းဢေႇၽရဵမ်ႇ ပဵၼ်ၵေႇမူၺ်ႇလႃႉ လုၵ်ႈၸၢႆးသိၽတၢၼ်ႇ ၵေႃႈ ဢၼ်ပဵၼ်ၵူၼ်းလူင်ၵႃႈၼႂ်းၵူၼ်းမဵဝ်းၸေႇပုလုၼ်ႇ ပဵၼ်ဢေႇလိၸၽၢၼ်ႇ လုၵ်ႈၸၢႆးပႃႇၼၵ်ႉ ၵေႃႈ ဢၼ်ပဵၼ်ၵူၼ်းလူင်ၵႃႈၼႂ်းၵူၼ်းမဵဝ်းဢိသၶႃႇ ပဵၼ်ပႃႇလတေႇလႃႉ လုၵ်ႈၸၢႆးဢႃႇၸၼ်ႇ ၵေႃႈ ဢၼ်ပဵၼ်ၵူၼ်းလူင်ၵႃႈၼႂ်းၵူၼ်းမဵဝ်းဢႃႇသႃႇ ပဵၼ်ဢႁိႁုတ်ႉ လုၵ်ႈၸၢႆးသေႇလေႃႇမိ ၵေႃႈ ဢၼ်ပဵၼ်ၵူၼ်းလူင်ၵႃႈၼႂ်းၵူၼ်းမဵဝ်းၼပ်ႉထလိ ပဵၼ်ပေႇတႁေႇ လုၵ်ႈၸၢႆးဢမ်ႇမိႁုတ်ႉဢေႃႈ။ ၶဝ်ၸိူဝ်းၼႆႉ ပဵၼ်ၵေႃႉဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉ ႁႂ်ႈလႆႈၽႄလိၼ်ဢမူၺ်ႇၼၼ်ႉ မႅင်ႇၵၼ်တီႈၵူၼ်းမဵဝ်းဢိသရေးလႃႉတင်းလၢႆ ၵႃႈၼႂ်းမိူင်းၶႃႇၼၢၼ်ႇၼၼ်ႉဢေႃႈ။